မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇၼွၵ်ႈမိူင်းသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းထႆႇဝၼ်ႇ တေၸတ်းပၢင်ၽိုၵ်းၽွၼ်ႉ တူဝ်တၼ်းတႃႇပၢင်တိုၵ်း ၶဝ်ႈတင်း 5 ဝၼ်း။ ႁူဝ်ၶေႃႈၶၢဝ်ႇထီႉသွင် တီႈၸႄႈတွၼ်ႈၵဵင်းႁၢႆး မႄးၵူတ်ႇထတ်းၶိုၼ်းဝႂ်ၵပ်းတူဝ် လုၵ်ႈႁဵၼ်းၸီႇၵူဝ်ႉႁူဝ်သုၼ် ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းထႆႇဝၼ်ႇ တေၸတ်းပၢင်ၽိုၵ်းၽွၼ်ႉ တူဝ်တၼ်းတႃႇပၢင်တိုၵ်း ၶဝ်ႈတင်း 5 ဝၼ်း ၼႆၸွမ်းၵၼ်ၶႃႈ။ ႁွင်ႈၵၢၼ်ၽၢႆႇၵႅတ်ႇၶႄထႆႇဝၼ်ႇ လၢတ်ႈဝႃႈ ၼႂ်းဝူင်ႈၼႆႉ သိုၵ်းထႆႇဝၼ်ႇ တေၸတ်းႁဵတ်းပၢင်ၽိုၵ်းၽွၼ်ႉ ႁၢင်ႈႁႅၼ်းၽိုၵ်းသိုၵ်း တႃႇၶဝ်ႈတင်း 5 ဝၼ်း တေသႂ်ႇပႃးဢၼ်ပဵၼ် ၶၵ်ႉတွၼ်ႈၵၢၼ်ၶိုတ်းၵၢပ်ႈ ဢၼ်ပၵ်းၸႂ် တႃႇႁဵတ်းႁႂ်ႈပၢင်ၽိုၵ်းၽွၼ်ႉၵၢၼ်သိုၵ်း မိူၼ်လွင်ႈတႄႉၼၼ်ႉ ၼႆယဝ်ႉ။ ပၢင်ၽိုၵ်းၽွၼ်ႉႁၢင်ႈႁႅၼ်းသိုၵ်းၵမ်းလဵဝ်ၼႆႉ တေၸတ်းႁဵတ်းတႄႇဢဝ် ဝၼ်းၸၼ်တေႃႇထိုင်ဝၼ်းသုၵ်းၼႆ။ ႁွင်ႈၵၢၼ်ၽၢႆႇၵႅတ်ႇၶႄထႆႇဝၼ်ႇ ပိုၼ်ၽၢဝ်ႇဝႃႈ ပဵၼ်တွၼ်ႈၵၢၼ်ၽိုၵ်းၽွၼ်ႉၵၢၼ်တူင်ႉၼိုင်သိုၵ်းႁူမ်ႈၵၼ်။ ပိူင်လူင်မၼ်း ဢၼ်လႆႈၽိုၵ်းၽွၼ်ႉၼႆႉ ၼင်ႇႁိုဝ်တပ်ႉသိုၵ်းၵူႈၸၼ်ႉၸၼ်ႉ တေႁူႉၸၵ်းလၢႆးတိုၵ်းလႄႈ တူင်ႇဝူင်းပၢင်တိုၵ်း ၸၼ်ႉဢၼ်ၶဝ်လႆႈပၵ်းသဝ်းလႄႈ ႁူႉလွင်ႈပိုၼ်ႉတီႈတႄႉတႄႉၼၼ်ႉ ဝႃႈၼႆ။ ပၢင်ၽိုၵ်းၽွၼ်ႉၼႆႉ တေႁဵတ်းႁႂ်ႈႁႅင်းသိုၵ်းဢၼ်လုၵ်ႉတီႈပၢင်ငမ်းယဵၼ်သေ လႅၵ်ႈလၢႆႈပဵၼ်ပၢင်တိုၵ်းဝႆးသေ တေပႃးသိုၵ်းဢၼ်ဢဝ်ၼႃႈလိၼ်ဢၼ်တႄႉသေလႄႈ ပၢင်ၽိုၵ်းၽွၼ်ႉၼႆႉ တေဢဝ်ၶိူင်ႈၸႂ်ႉဢၼ်တႄႉၼၼ်ႉ ႁဵတ်းသၢင်ႈၸွမ်း ႁႂ်ႈလႆႈၵၢၼ်တူဝ်ထူပ်းၵႂႃႇ။ ပၢင်ၽိုၵ်းၽွၼ်ႉၼႆႉ တေပၵ်းၸႂ်ၼိူဝ်လွင်ႈၶိုၼ်ႈယႂ်ႇပႃးတိုၵ်း လွၵ်းလၢႆးၵုမ်းၵမ်လႄႈ ၼမ်ႉၵတ်ႉတိုၵ်းတပ်ႉလႄႈ တေပၵ်းၸႂ်ၼိူဝ်ၵၢၼ်ႁူမ်ႈမိုဝ်းၵၼ် ၸဵမ်ၸိူဝ်းၼႆႉ။ ၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၽိုၵ်းၽွၼ်ႉသိုၵ်းၼႆႉၵေႃႈ ဢွၵ်ႇမႃးၼႂ်းဝၼ်းလဵဝ်ၵၼ် ဢၼ်ႁွင်ႈၵၢၼ်ၽၢႆႇၵႅတ်ႇၶႄမိူင်းထႆႇဝၼ်ႇ လၢတ်ႈဝႃႈ ၶႄႇသူင်ႇၽုင်ႁိူဝ်းမိၼ်ၸုမ်းလူင် ၶိုၼ်ႈလဵပ်ႈၸမ်ၼိူဝ်ၵၢင်ႁၢဝ်ႁိမ်းၵုၼ်ထႆႇဝၼ်ႇၼၼ်ႉ ၼႆယဝ်ႉ။ ၸုမ်းၶိူင်ႈမိၼ်ဢၼ်ၶႄႇသူင်ႇမႃးၼၼ်ႉ ပႃးၶိူင်ႈမိၼ်တိုၵ်း J-16 KJ-500 ႁိူဝ်းမိၼ်ပၼ်ၽၢင်ႉလႄႈၵုမ်းၵမ် ႁိူဝ်းမိၼ်တိူမ်းၼမ်ႉမၼ်း Y-20 ၵေႃႈႁူမ်ႈပႃး ဝႃႈၼႆၶႃႈ။ တေလႆႈဝႃႈ ယွၼ်ႉမိူင်းၶီႈလွၵ်ႇငိုၼ်းလႄႈ မိူင်းထႆႇဝၼ်ႇ ၸင်ႇလႆႈၽိုၵ်းၽွၼ်ႉသိုၵ်း ပဵၼ်ၵၢၼ်ၶိုၵ်ႉၶၵ်ႉဝႆႉ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸႄႈတွၼ်ႈၵဵင်းႁၢႆး မႄးၵူတ်ႇထတ်းၶိုၼ်းဝႂ်ၵပ်းတူဝ်လုၵ်ႈႁဵၼ်းၸီႇၵူဝ်ႉႁူဝ်သုၼ် ၼႆၸွမ်းၵၼ်ၶႃႈ။ ဝၢႆးသေ ၸဝ်ႈၼႃႈတီႈၽၢႆႇႁဵတ်းမၢႆၽၢင်ဝႂ်ၵပ်းတူဝ် ၸႄႈဝဵင်းၵႅၼ်ႇ ၸႄႈတွၼ်ႈၵဵင်းႁၢႆး လႄႈတင်း ၽူႈႁူမ်ႈမိုဝ်းၶဝ်တင်းသဵင်ႈပႅတ်ႇၵေႃႉ ၺႃးတီႉယွပ်းဢဝ်တၢင်းၽိတ်း ယွၼ်ႉပိူဝ်ႈၵိၼ်ငိုၼ်းမွၼ်သေ ဢဝ်မၢႆၵပ်းတူဝ်လုၵ်ႈႁဵၼ်း ၶၢႆပၼ်ၵူၼ်းတၢင်ႇမိူင်း မိူဝ်ႈဝူင်ႈပူၼ်ႉမႃးၼၼ်ႉယဝ်ႉ။ ႁွင်ႈၵၢၼ်လူင်ၽၢႆႇၽွင်းငမ်း ထၢၼ်ႈၽွင်းလူင်ၼႂ်းမိူင်းထႆး မီးၶေႃႈၸီႉသင်ႇ ႁႂ်ႈၶိုၼ်းၵူတ်ႇထတ်းၶိုၼ်း မၢႆၽၢင်ဝႂ်ၵပ်းတူဝ်လုၵ်ႈႁဵၼ်းၸီႇၵူဝ်ႉႁူဝ်သုၼ် ဢၼ်ဢွၵ်ႇဝႆႉပၼ်တႃႇလုၵ်ႈဢွၼ်ႇၽၢၼ်မိူင်းလႄႈ လုၵ်ႈလၢင်းႁႅင်းၵၢၼ်ယၢၼ်မိူင်းၶဝ် ဝႃႈၼႆ။ ၵွပ်ႈၼၼ် ႁူင်းႁဵၼ်းမၢင်တီႈၵေႃႈ တင်ႈတႄႇၵူတ်ႇထတ်း ဝႂ်ၵပ်းတူဝ်လုၵ်ႈႁဵၼ်းၸီႇၵူဝ်ႉႁူဝ်သုၼ် မိူၼ်ၼင်ႇတီႈၸႄႈဝဵင်းမႄႈသူၺ် ၸႄႈတွၼ်ႈၵဵင်းႁၢႆးၼႆႉၵေႃႈ တင်ႈတႄႇၵူတ်ႇထတ်းၵႂႃႇ ၼႂ်းဝၼ်းထီႉ 22 6 လိူၼ် 2026 မိူဝ်ႈဝႃးၼႆႉ ၼႆယဝ်ႉ။ ႁွင်ႈၵၢၼ်ၽၢႆႇၸွႆႈထႅမ်ပၼ်လွင်ႈတၢင်းႁူႉ သုၼ်ႇလႆႈဝႂ်ၵပ်းတူဝ် တႅမ်ႈတၢင်ႇဝႆႉဝႃႈ မိူဝ်ႈၼႆႉယူႇတီႈ ၽၢႆႇၽွင်းငမ်းၸႄႈဝဵင်းမႄႈသူၺ် လႄႈတင်း ၽၢႆႇလုမ်းတြႃး ၽၢႆႇၸုမ်းတူင်ႇဝူင်းၵူၼ်းၶဝ် ႁူမ်ႈမိုဝ်းၵၼ်သေ ၵႂႃႇၵူတ်ႇထတ်းတူၺ်း မၢႆၽၢင်ဝႂ်ၵပ်းတူဝ်လုၵ်ႈႁဵၼ်း ဢၼ်ပဵၼ်လုၵ်ႈႁဵၼ်းႁႅင်းၵၢၼ်ယၢၼ်မိူင်း ၵမ်ႈၼမ် ပေႃႈမႄႈလႄႈလုၵ်ႈႁဵၼ်း 200 ပၢႆ ဢၼ်တိုၵ်ႉႁဵၼ်းယူႇတီႈႁူင်းႁဵၼ်း 40 တီႈ ဢွၼ်ၵၼ်ၼႄမၢႆၽၢင်ဝႂ်ၵပ်းတူဝ်ၵဝ်ႇသေ ပၼ်ႁႂ်ႈၵူတ်ႇထတ်းတွင်ႈထၢမ် တွပ်ႇၵႂၢမ်းထၢမ်ၸဝ်ႈၼႃႈတီႈၶဝ်ၵႂႃႇ ၼႆယဝ်ႉ။ ၼႂ်းဝႂ်ၵပ်းတူဝ်လုၵ်ႈႁဵၼ်းၸီႇၵူဝ်ႉၼၼ်ႉ ပၢႆးပိင်ႇၺႃႇမိူင်းထႆး ႁဵတ်းဢွၵ်ႇပၼ် ပုၼ်ႈတႃႇလုၵ်ႈဢွၼ်ႇၽၢၼ်မိူင်း လုၵ်ႈဢွၼ်ႇဢမ်ႇမီးမၢႆၽၢင် လုၵ်ႈလၢင်းႁႅင်းၵၢၼ်ယၢၼ်မိူင်း တႃႇၶဝ်တေမီးသုၼ်ႇလႆႈႁဵၼ်းပိင်ႇၺႃႇ။ ပေႃးလုၵ်ႈဢွၼ်ႇယႂ်ႇမႃးၸိုင် တေလႅၵ်ႈလၢႆႈပဵၼ် မၢႆၽၢင်ဝႂ်ၵပ်းတူဝ်သီၶွင်ႇ။ ဝႂ်သီၶွင်ႇၼၼ်ႉၵေႃႈ သင်ဝႃႈႁဵၼ်းလိၵ်ႈထိုင် ပေႃးလႆႈႁပ်ႉၶူးၸၼ်ႉၸွမ်ၸိုင် မီးသုၼ်ႇလႆႈယိုၼ်ႈယွၼ်းပဵၼ်မၢႆၽၢင်ထႆး။ ဝႂ်သီၶွင်ႇၼၼ်ႉ မီးသုၼ်ႇလႆႈပၢႆးပိင်ႇၺႃႇ ပၢႆးယူႇလီ ပၢႆးဢမ်ႇၵႃး မီးသုၼ်ႇလႆႈယွၼ်းၶႂၢင်ႉဢွၵ်ႇတၢင်း ႁဵတ်းပပ်ႉယေးငိုၼ်း သိုဝ်ႉမၢႆၾူၼ်း ၸဵမ်ၸိူဝ်းၼၼ်ႉလႄႈ ၵူၼ်းၼွၵ်ႈမိူင်းတၢင်ႇမိူင်း ၸိူဝ်းၶၢၼ်ႉတေႃႇဝီႇသႃႇ ၸိူဝ်းၶဝ်ႈမႃးယူႇမိူင်းထႆး ပီယၢဝ်းၶၢဝ်းႁိုင် ၸိူဝ်းၶႂ်ႈမႃးမုၵ်းယူႇဝႆႉၼႂ်းမိူင်းထႆးၼၼ်ႉ ဢွၼ်ၵၼ်ၶၢမ်ႇသဵင်ႈငိုၼ်း ဢၼ်ႁူဝ်မိုၼ်ႇႁူဝ်သႅၼ်မၼ်း မွၼ်ၸဝ်ႈၼႃႈတီႈၶဝ်သေ သိုဝ်ႉဢဝ်ယူႇယဝ်ႉ။ ၸဝ်ႈၼႃႈတီႈဢၼ်ၶႂ်ႈၵိၼ်ငိုၼ်းမွၼ်သမ်ႉ လွမ်ဢဝ်မၢႆၵပ်းတူဝ်လုၵ်ႈႁဵၼ်း ဢၼ်ၵႂႃႇသႂ်ႇၸိုဝ်ႈမႂ်ႇသေ ၶၢႆပၼ်ပိူၼ်ႈ မိူၼ်ၼင်ႇဢၼ်ပဵၼ်ၵႂႃႇတီႈဝဵင်းၵႅၼ်ႇ မိူဝ်ႈဝူင်ႈပူၼ်ႉမႃးၼႆႉ မၢႆၵပ်းတူဝ်ၼိုင်ႈဢၼ် ၸဝ်ႈၼႃႈတီႈၶၢႆပၼ် တႃႇၵူၼ်း 11 ၵေႃႉ။ ၵူၼ်း 11 ၵေႃႉၼႆႉ ၸိုဝ်ႈဢမ်ႇမိူၼ်ၵၼ် ၵူၺ်းၵႃႈ မၢႆၵပ်းတူဝ် 13 လၵ်း ပဵၼ်ဢၼ်လဵဝ်ၵၼ် ဝႃႈၼႆၶႃႈ။ မိူဝ်ႈၵူတ်ႇထတ်းၵူၼ်းယိပ်းမၢႆၽၢင် ဢမ်ႇလႆႈၶိုၼ်ႈႁူင်းႁဵၼ်းတႄႉတႄႉ ဢၼ်ၸဝ်ႈၼႃႈတီႈ ယွပ်းလႆႈပွၵ်ႈၼႆႉ ပႃးတင်းၵူၼ်းမိူင်းမၢၼ်ႈ မိူင်းၶႄႇ လႄႈ မိူင်းဝႅတ်ႉၼၢမ်း ဝႃႈဢၼ်ၵိၼ်ငိုၼ်းမွၼ်သေ ႁဵတ်းဢွၵ်ႇပၼ်ၼႆႉ မီးမွၵ်ႈ 200 ပၢႆ ဝႃႈၼႆ။ ၵွပ်ႈၼၼ် ၽၢႆႇၽွင်းငမ်း ၸင်ႇမီးၶေႃႈၸီႉသင်ႇ ႁႂ်ႈၵူတ်ႇထတ်းၶိုၼ်း လွင်ႈမၢႆၵပ်းတူဝ်သွၼ်ႉၵၼ် မီးမၢႆၵပ်းတူဝ်လၢႆလၢႆ ဢမ်ႇမီးၵူၼ်းၼႆၵေႃႈ ႁႂ်ႈယႃႉမွတ်ႇပႅတ်ႈ။ ယူႇတီႈႁူင်းႁဵၼ်းၼႆၵေႃႈ တေလႆႈဢဝ်ၸိုဝ်ႈလုၵ်ႈႁဵၼ်း ၸိူဝ်းဢွၵ်ႇႁူင်းႁဵၼ်းၵႂႃႇၼၼ်ႉ သူင်ႇပၼ်လုမ်းလူင်ၽၢႆႇပၢႆးပိင်ႇၺႃႇတင်းသဵင်ႈ။ ၸွမ်းၼင်ႇသဵၼ်ႈမၢႆ တေႃႇထိုင်ပီ 2026 ၼႆႉ ၼႂ်းၸႄႈတွၼ်ႈၵဵင်းႁၢႆး မီးလုၵ်ႈႁဵၼ်း ဢၼ်ယိပ်းမၢႆၽၢင်တီႇၵေႃႉ 31,196 ၵေႃႉ၊ ဢၼ်လႆႈမၢႆ 13 လၵ်း မီး 6,936 ၵေႃႉ၊ ဢၼ်ဢွၵ်ႇႁူင်းႁဵၼ်းၵႂႃႇ မီး 1,715 ၵေႃႉ၊ ဢၼ်ၶေႃႈမုၼ်းဢမ်ႇတဵမ် 721 ၵေႃႉ၊ ဢၼ်ၼမ်သုတ်း ၸႄႈဝဵင်းမႄႈသၢႆ 7,455 ၵေႃႉ၊ မႄႈၽႃႉလူင် 5,229 ၵေႃႉ၊ ၵဵင်းႁၢႆး 3,909 ၵေႃႉ ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈတူင်ႉၼိုင် လွင်ႈဝၼ်ႇဝႆ လုၵ်ႈႁဵၼ်းတၢင်းမိူင်းထႆး ဝႃႈၼႆၶႃႈ။